သုင်ၶႃႈ မၢင်ၸိူဝ်းၵႆႉမႃးဝႃႈ ၼႂ်းယူႇထုပ်ႉၶႃႈ ယဝ်ႉၵေႃႈ ၼႂ်းၾဵတ်ႉပုၵ်ႉၶႃႈ လၢတ်ႈဝႃႈ ၵူၼ်းလၢႆႉၵေႃႈ မီးတၢင်ႇလူင်းၶလိပ်ႉလီလီ ၵဝ်တႄႉၵေႃႈ ဢၢႆပိူၼ်ႈၼႃႇၼႆဝႃႈ။ ၵဵဝ်ႇလွင်ႈၼႆႉၼႆသေ ၶႃႈတေမႃးလၢတ်ႈၵႂႃႇတီႈၼႆႈ ႁဝ်းႁဵတ်းၽဝႁဝ်း ဢၼ်ဝႃႈၼႆႉ မၼ်းပဵၼ်တီႈမၢႆတွင်းဢၼ်ၼိုင်ႈယူႇ။ တီႈမၢႆတွင်းဢၼ်ဝႃႈၼႆႉ မၼ်းမိူၼ်ႁိုဝ်လႃႇ၊ ၵၢၼ်ဢၼ်တီႈႁဝ်းႁဵတ်းမႃးၼၼ်ႉ ႁဝ်းႁဵတ်းဝႆႉၸိူင်ႉႁိုဝ် ၾဵတ်ႉပုၵ်ႉ တိၵ်ႉတွၵ်ႉ ယူႇထုပ်ႉ ဢၼ်ဝႃႈၼႆႉ မၼ်းမိူၼ်ၼင်ႇၵၢၼ်ပပ်ႉမၢႆတွင်းႁဝ်းယူႇ။ ဢၼ်တီႈႁဝ်းႁဵတ်းၼၼ်ႉၼၼ်ႉ ႁဝ်းၵႂႃႇတၢင်ႇလူင်းဝႆႉ။ ၵႃႈၼၼ်ႉ ပိူၼ်ႈတူၺ်းၵေႃႈယဝ်ႉ ဢမ်ႇၵႆႉတူၺ်းၵေႃႈယဝ်ႉ ႁဝ်းဢမ်ႇတၢပ်ႈလူဝ်ႇလႆႈၶဝ်ႈၸႂ်သင်။ ၶႃႈယၢမ်ႈတူဝ်ထူပ်းမႃးယူႇ မိူဝ်ႈၶႃႈလဵၵ်ႉလဵၵ်ႉၼႆႉ ၶႃႈသိုဝ်ႉၵွင်ႈထၢႆႇလဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈ ၵႂႃႇႁႃထၢႆႇၸွမ်းသူၼ်ၸွမ်းၼႃး ထၢႆႇပေႃႈမႄႈၶႃႈဝႆႉ။ မိူဝ်ႈထၢႆႇဝႆႉပူၼ်ႉၵႂႃႇပီၼိုင်ႈယဝ်ႉလႄႈ ဢၼ်ပဵၼ်ၵၢတ်ႉၼၼ်ႉ မၼ်းတဵမ်ၵႂႃႇလႄႈ ၶႃႈၽႅတ်ႈပႅတ်ႈမူတ်းယူႇ။ ႁဵတ်းၼၼ်သေ ဢၼ်ၶႃႈထၢႆႇဝႆႉၵေႃႉလဵၵ်ႉလဵၵ်ႉၵေႃႈ ႁၢႆၵႂႃႇမူတ်း။ ထိုင်ပူၼ်ႉဢၼ်ၼၼ်ႉ 10 ပီၵႂႃႇယဝ်ႉ ၶႃႈလႅင်ၸႂ်ၶိုၼ်းတႄႉတႄႉ ၶႃႈၶႂ်ႈလႆႈၶိုၼ်းယူႇသေတႃႉၵေႃႈ ၵူၺ်းၵႃႈ ဢမ်ႇမီးဝၼ်းလႆႈၶိုၼ်းယဝ်ႉ။ ၵွပ်ႈသင်ဢႃႈ ပေႃးၼႆ ၵွပ်ႈႁဝ်းလူပ်းပႅတ်ႈတီႈမၢႆတွင်းဢၼ်ၼၼ်ႉ။ တီႈမၢႆတွင်းဝၼ်းၼႆႉၵေႃႈ သင်ဝႃႈႁဝ်းဢမ်ႇႁဵတ်းဝႆႉ ႁဝ်းဢမ်ႇတၢင်ႇဝႆႉ ပေႃးၼႆၸိုင် ဝၼ်းဢၼ်ႁဝ်းထဝ်ႈမႃး ဢသၢၵ်ႈႁဝ်းထိုင် 60 70 ၵႂႃႇ ပေႃးၼႆၸိုင် ႁဝ်းဢမ်ႇၸၢင်ႈတူၺ်းၶိုၼ်း။ ပုၼ်ႈတႃႇတေၵဵပ်းဝႆႉငၢႆႈလီတီႈသုတ်းၼႆႉ တၢင်ႇဝႆႉၼႂ်းတိၵ်ႉတွၵ်ႉႁဝ်းၵေႃႈလီ တၢင်ႇဝႆႉၼႂ်းၽဵတ်ႉႁဝ်းၵေႃႈလီ ၼႂ်းယူႇထုပ်ႉႁဝ်းၵေႃႈလီ။ ပေႃးတၢင်ႇဝႆႉၼၼ်ႉၸိုင် ဢမ်ႇဝႃႈလၢႆပၢၵ်ႇပီၵေႃႈ မၼ်းတေဢမ်ႇႁၢႆၵႂႃႇလႆႈ။ ၵွပ်ႈၼၼ်လႄႈ ၵၢၼ်တၢင်ႇမဵဝ်းၼႆႉ မၼ်းမိူၼ်ႁိုဝ်လႃႇ ပေႃးၼႆၸိုင် မၼ်းမိူၼ်ၼင်ႇတီႈမၢႆတွင်းႁဝ်းဢၼ်ၼိုင်ႈယူႇ။ လွင်ႈတီႈၼၼ်ႈ ၵူၼ်းတီႈၶဝ်ႈၸႂ်ႁႃႉ ဢမ်ႇၶဝ်ႈၸႂ်ႁႃႉ ဢမ်ႇတၢပ်ႈလူဝ်ႇလႆႈဝူၼ်ႉၼမ်သင်။ ၵွပ်ႈသင် မၼ်းပဵၼ်ပပ်ႉမၢႆတွင်းႁဝ်းၵူၺ်း။ ၵွပ်ႈၼၼ်လႄႈ တီႈပပ်ႉမၢႆတွင်းႁဝ်းၼၼ်ႉ ပိူၼ်ႈတေမႃးပိုတ်ႇတူၺ်းၵေႃႈယဝ်ႉ ဢမ်ႇပိုတ်ႇတူၺ်းၵေႃႈယဝ်ႉ ယူႇတီႈပိူၼ်ႈ။ တေမႃးၵူတ်းလၢႆႉၵေႃႈယဝ်ႉ ဢမ်ႇၵူတ်းလၢႆႉၵေႃႈယဝ်ႉ ယူႇတီႈပိူၼ်ႈ။ ၼၼ်ႉတႄႉ ယူႇတီႈဝႃႈ ဢၼ်ႁဝ်းႁဵတ်းဢွၵ်ႇတီႈမၢႆတွင်းၼၼ်ႉ မၼ်းတေပၼ်ၽွၼ်းလီ ပုၼ်ႈတႃႇပိူၼ်ႈၸိူင်ႉႁိုဝ် ယူႇတီႈၼၼ်ႈၵူၺ်းယူႇ။ ဢၼ်ၼႆႉတႄႉ မႃးတွပ်ႇပၼ်ဝႃႈ ဢမ်ႇမီးၵူၼ်းတူၺ်း ဢမ်ႇမီးၵူၼ်းလၢႆႉ ဢၼ်သူၼ်ၵေႃႈဢမ်ႇတႅၵ်ႇ ဢၢႆႈဝွၵ်ႈၼႆသေ မႃးလၢတ်ႈၸိူင်ႉၼႆ။ ဢၼ်ၼႆႉတႄႉ ဝူၼ်ႉဝႃႈ တေပဵၼ်ၶေႃႈတွပ်ႇလီ ပုၼ်ႈတႃႇၵူၼ်းဢၼ်မႃးဝႃႈၼႆယူႇ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။